သဝတ်းတီး FC ทุกๆ ท่านนะครับ ที่คอยติดตามและคอยรับชมคลิปผมมาเรื่อยตลอดนะครับ คลิปนี้ก็ผมจะมาภาษาของไทยใหญ่นะครับ หรือเรียกกันว่าภาษาไตนั่นเองนะครับ ขอบคุณครับ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၶလိပ်ႉၼႆႉ ၶႃႈတေမႃးႁဵတ်းၼႄ လၢႆးတၢင်းတႄႇဢူၼ်းငိုၼ်း လွႆးငိုၼ်းၵေႃႈဝႃႈၶႃႈၼေႃႈ။ ၼႂ်းဢႅပ်ႉသီၶဵဝ်ၶွင်မိူင်းထႆးၶႃႈၼေႃႈ။ ယဝ်ႉၵေႃႈ ဢူၼ်းပၼ် ဢၼ်ပဵၼ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶႃႈ တၢင်းလင်ၼႆႉၶႃႈၼေႃႈ၊ ၸိူဝ်းဢၼ်ယူႇထႃႈၼႂ်းမိူင်းမၢၼ်ႈ မိူင်းတႆးၶႃႈၼေႃႈ။ သွင်ၸိူဝ်းဝႃႈ ဝႆႉၶေႇပေႇ မၼ်းၵေႃႈ ၵမ်ႇၽေႃးသႃႇၼႆႉၶႃႈၼေႃႈ။ ဢေႃႈၶႃႈ ၶေႇပေႇၼႆႉ ၵမ်ႈၼမ်ႁူႉၸၵ်းၵၼ်ၶႃႈၼေႃႈ။ ဢေႃႈၶႃႈ ၶဝ်ၵေႃႈတေလႆႈမီးပၼ်းသီးၵွင်ႈၵၼ်ဝႆႉ တင်းမၢႆၽူင်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈမီးၵွင်ႈၵၼ်ဝႆႉ တင်းပၼ်းသီး တင်းမၢႆၽူင်းယဝ်ႉ ယႃႇယဝ်ႉၼႆ ၶဝ်ၵေႃႈ ဢဝ်မၢႆၽူင်းၵေႃႉၼၼ်ႉ မႃးသႂ်ႇၼႂ်းဢႅပ်ႉသီၶဵဝ်ၼႆႉသေၵေႃႈ ဢူၼ်းပၼ် လွႆးပၼ်လႆႈၵမ်းလဵဝ် ၼႂ်းၵမ်းသိုဝ်ႈၼႆႉၶႃႈၼေႃႈ။ ၶၼ်ႈတွၼ်ႈတႄႉ မီးၼင်ႇႁိုဝ်ၼႆၵေႃႈ ၵႂႃႇတူၺ်းၸွမ်းၵၼ်ၼႂ်းၶလိပ်ႉၶႃႈၼေႃႈ။ ႁႂ်ႈတဵမ်သုမ်းၶၢဝ်းယၢမ်းၶႃႈၼေႃႈ။ ဢေႃႈၶႃႈ ၵႂႃႇတူၺ်းၸွမ်းၵၼ်ၶႃႈ။ ပေႃးႁဝ်းၶႃႈ ၶဝ်ႈမႃးၼႂ်းဢႅပ်ႉၶဵဝ်ၶွင်ႁဝ်းၼႆ တေလႆႈႁၼ် ႁၢင်ႈဢူၼ်းငိုၼ်းတူဝ်ၼႆႉၶႃႈၼေႃႈ။ တီႈၶႃႈတဵၵ်းဝႆႉ သီၶဵဝ်ၶဵဝ်ၼႆႉၶႃႈၼႃႇ။ ၵေႃႈတဵၵ်းၶဝ်ႈၵႂႃႇၸွမ်း တီႈၶႃႈတဵၵ်းၼႆႉၶႃႈ။ ယဝ်ႉၵေႃႈ မႃးတဵၵ်းပၼ်ထႅင်ႈတီႈၼႆႈၶႃႈ၊ တီႈၶႃႈႁဝ်းပၵ်းပိုၼ်ၵၢင်သီၶဵဝ်ၼႆႉၶႃႈၼေႃႈ။ ပေႃးမႃးၼႃႈၼႆႉသမ်ႉ ၶႃႈတေယွၼ်းတီႈယူႇႁဝ်းၼႂ်းမိူင်းထႆးၶႃႈၼေႃႈ၊ ႁႂ်ႈပဵၼ်ၽႃႇသႃႇဢင်းၵိတ်ႉၶႃႈၼေႃႈ။ ပေႃးယဝ်ႉၵေႃႈ တဵၵ်းတီႈၶႃႈတဵၵ်းဝႆႉၶႃႈၼေႃႈ။ ၼႃႈၼႆႉသမ်ႉ လိူၵ်ႈဢၼ်ပဵၼ်ႁၢင်ႈၸွမ်ပိဝ်ၶွင်မိူင်းမၢၼ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ။ ၼႃႈၼႆႉ ႁဝ်းၵေႃႈ ဢၢၼ်ႇတူၺ်းသေၼႆႉၵေႃႈ ႁဝ်းၵေႃႈတဵၵ်းပၼ်တီႈယွမ်းႁပ်ႉၼၼ်ႉၶႃႈၼေႃႈ။ ဢေႃႈၶႃႈ ၼႃႈၼႆႉတႄႉ တေၼမ်ဢိတ်းၶႃႈၼေႃႈ။ မၢႆၼိုင်ႈၼႆႉ တေလႆႈသႂ်ႇမၢႆၽူင်းၶွင်မိူင်းမၢၼ်ႈ တီႈမီးၶေႇပေႇၼႆႉၶႃႈၼေႃႈ။ မၢႆသွင် သႂ်ႇပၼ်ငိုၼ်းမိူင်းမၢၼ်ႈၶႃႈၼေႃႈ။ သႅၼ်ၵေႃႈဝႃႈသႅၼ် မိုၼ်ႇၵေႃႈဝႃႈမိုၼ်ႇၶႃႈၼေႃႈ။ မၢႆသၢမ် လူဝ်ႇႁႅင်းၶႃႈ။ ငိုၼ်းထႆးတေၼပ်ႉဢွၵ်ႇမႃးၵူၺ်းၶႃႈ။ မႅၼ်ႈၵေႃႈ ဢၼ်ပဵၼ်သီႇလႄႈႁႃႈတႄႉ ယူႇတီႈႁဝ်းၶႃႈလိူၵ်ႈၶႃႈ ဝႃႈတေဢူၼ်းၵႂႃႇသင် ယဝ်ႉၵေႃႈ ဢူၼ်းပၼ်တႃႇၽႂ်ၼႆ။ ပေႃးၸိူင်ႉၼၼ်ယဝ်ႉၼႆ သင်ၸိူဝ်ႉဝႃႈ မၼ်းပၼ်ပူၼ်ႉၵႂႃႇၼႆ မၼ်းတေႁႂ်ႈမီးၶဵဝ်ၶဵဝ် တီႈၶႂႃမိုဝ်းၽၢႆႇတႂ်ႈၶႃႈၼေႃႈ။ ဢဝ်ၼႆႉၵွၼ်ႇၶႃႈ။ ဢေႃႈၶႃႈ ၶၼ်ႈတွၼ်ႈၼႆႉၵေႃႈ မီးၼၼ်ႉၼႆၵူၺ်းၶႃႈၼေႃႈ။ သင်ၸိူဝ်ႉဝႃႈ လႆႈႁႃႉ ဢမ်ႇလႆႈၼႆ မီးၽွၼ်းလီႁႃႉ မီးၽွၼ်းလီၼႆ ၶႅၼ်းတေႃႈ ၶွမ်းမႅၼ်ႉၼႂ်းတၢင်းတႂ်ႈၼႆႉၶႃႈၼေႃႈ။ ဢေႃႈၶႃႈ ထူပ်းၵၼ်မႃးၶလိပ်ႉၼႃႈၶႃႈ။ မႂ်ႇသုင်ၶႃႈ။